ထီႇသၢမ်တူဝ်ပၢတ်ႈၼႆႉ ၼႆႉပဵၼ်သဝ်လၵ်းတႅင်ႇ ဢၼ်ထီႇဢွၵ်ႇမႃးသၢမ်ပၢတ်ႈထပ်းၵၼ် ဢၼ်လိုဝ်းလင်သုတ်း ၼႂ်းမိူင်းထႆးမိူဝ်ႈလဵဝ်။ သဝ်လၵ်းတႅင်ႇဢၼ်ၼႆႉ ပၢတ်ႈဢွၼ်တၢင်း မိူဝ်ႈမၼ်းဢွၵ်ႇ 272 ၼၼ်ႉ ၵူၼ်းဝၢၼ်ႈၶဝ် ထုၵ်ႇၵၼ်ၼမ်ၼႃႇ သွင်တူဝ်လႄႈသၢမ်တူဝ်မၼ်း။ မိူဝ်ႈပၢတ်ႈၼၼ်ႉ ၸဝ်ႈတႅင်ႇမၼ်း သုမ်းၼမ်ၼႃႇ သုမ်းပဵၼ်လၢႆလၢၼ်ႉယူႇ။ ဢၼ်ပဵၼ်ၸဝ်ႈတႅင်ႇမၼ်းၼႆႉ ၸႂ်လမ်ၼႃႇသေ ၸၢင်ႈၵူၼ်းၵႂႃႇထုပ်ႉပႅတ်ႈႁေႃၽီ တီႈသဝ်လၵ်းတႅင်ႇၼၼ်ႉပႅတ်ႈ သမ်ႉပေႃးပဵၼ်ၶၢဝ်ႇလိုဝ်းလင် ၸွတ်ႇတူဝ်ႈမိူင်းထႆး မိူဝ်ႈပၢတ်ႈၼၼ်ႉ။ ဝၢႆးသေၼၼ်ႉမႃး ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်ၵႂႃႇတူၺ်းသေ သိုဝ်ႉၼမ်ႉသူမ်ႈၼမ်ႉလႅင် ၵႂႃႇလူႇၵႂႃႇဝႆႈ။ ဢၼ်ပိူၼ်ႈတိူဝ်ႉထီႇၸွမ်းၸိူဝ်းၼၼ်ႉၵေႃႈ ၶိုၼ်းဢွၼ်ၸူႉငိုၼ်းၵၼ်သေ ၶိုၼ်းမီးႁဵတ်းပၼ်ႁေႃမႂ်ႇထႅင်ႈ။ ဢၼ်ပဵၼ်ၽီပူႇထဝ်ႈၼၢႆးထဝ်ႈ တီႈသဝ်လၵ်းတႅင်ႇၼၼ်ႉသမ်ႉ မႃးၶဝ်ႈၼႂ်းတူဝ်ၵူၼ်းသေ လၢတ်ႈပၼ်ၵူၼ်းၸိူဝ်းဢၼ်မႃးလူႇမႃးဝႆႈၶႃၼၼ်ႉဝႃႈ တေပၼ်သၢမ်တူဝ်မၢၼ်ႇမၢၼ်ႇ ႁႂ်ႈထုၵ်ႇၸဵတ်းပၢတ်ႈသွၼ်ႉၵၼ် ပုၼ်ႈတႃႇလုၵ်ႈလၢၼ်ၸိူဝ်းဢၼ်ယုမ်ႇယမ်ၶႃၸိူဝ်းၼၼ်ႉၼႆယူႇ။ ပၢတ်ႈဢွၼ်တၢင်း ထီႇဢွၵ်ႇ 272 ဢွၵ်ႇတီႈသဝ်လၵ်းတႅင်ႇၼႆႉ။ ဝၢႆးသေၼၼ်ႉမႃးထႅင်ႈပၢတ်ႈၼိုင်ႈ သမ်ႉဢွၵ်ႇ 872 ဢွၵ်ႇတီႈသဝ်လၵ်းတႅင်ႇၼႆႉထႅင်ႈ။ မိူဝ်ႈပၢတ်ႈပူၼ်ႉမႃးၼႆႉသမ်ႉ ဢွၵ်ႇ 605 ဢွၵ်ႇတီႈသဝ်လၵ်းတႅင်ႇၼႆႉထႅင်ႈ။ သၢမ်ပၢတ်ႈထပ်းၵၼ်ယဝ်ႉ ဢွၵ်ႇတီႈသဝ်လၵ်းတႅင်ႇၼႆႉ။ သဝ်လၵ်းတႅင်ႇၼႆႉ တေမီးယူႇသီႇၼႃႈ ဢၼ်ပဵၼ်ၼႃႈတၢင်းလင်တႄႉ ဢမ်ႇမီးသင်၊ မီးသၢမ်ၼႃႈၼႆႉၵူၺ်းၶႃႈၼႃႇ ၵူႈၵေႃႉ ဢၼ်မီးတူဝ်လိၵ်ႈမၼ်း။ ထိုင်ဝႃႈမၼ်းတေဢွၵ်ႇမႃးသၢမ်ပၢတ်ႈထပ်းၵၼ်ယဝ်ႉ တူဝ်ဢၼ်ပႆႇဢွၵ်ႇမၼ်းၵေႃႈ တိုၵ်ႉမီးယူႇ။ မိူၼ်ၸိူင်ႉၼင်ႇ သွင်တူဝ်မၼ်း 18 ၼႆႉသေ သီႇတူဝ်တၢင်းၼိူဝ် 2079 ၼႆႉသေ ၵူႈၵေႃႉ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈပၢတ်ႈၼႆႉ တေဢွၵ်ႇတူဝ်လႂ်ထႅင်ႈ သွင်တူဝ်လႄႈသၢမ်တူဝ်မၼ်း။ ပေႃးဝႃႈပၢတ်ႈၼႆႉ ဢမ်ႇပႆႇဢွၵ်ႇၵေႃႈ ပၢတ်ႈၼႃႈတိုၼ်းတေဢွၵ်ႇထႅင်ႈယူႇၶႃႈ။ ႁႂ်ႈၵၢမ်ႇလီ တိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။